ဢေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းတၢင်းမိူင်းထႆးဢိတ်းၼိုင်ႈ။ ဝၢႆးသေပၢင်လိူၵ်ႈတင်ႈမိူင်းထႆးဢဝ်ၼၼ်ႉၼႆႉ ႁဵတ်းႁႂ်ႈၽၢႆႇၽူႈၸတ်းၵၢၼ်လိူၵ်ႈတင်ႈ တၢင်းမိူင်းထႆးၼႆႉ လႆႈထုၵ်ႇၽူႈလူင်ႉလႅၼ်ႇၵတ်ႉၶႅၼ်ႇမၢႆမီႈမိူင်းထႆး လၢႆပႃႈလၢႆၽၢႆႇ ဢွၼ်ၵၼ်ယိုၼ်ႈတၢင်ႇဢဝ်တၢင်းၽိတ်း ၵၵတ ၶႃႈၼေႃႈ။ ၵၵတ ၼႆႉၵေႃႈ ပွင်ႇဝႃႈ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈ။ ဝၢႆးသေလိူၵ်ႈတင်ႈမႃးယဝ်ႉၼႆ တႄႉတႄႉမၼ်းတႄႉ ပေႃးဝႃႈပဵၼ်ငဝ်းလၢႆးဢၼ်ပၵတိၶႃႈၼေႃႈ၊ ပေႃးဝႃႈပဵၼ်ငဝ်းလၢႆး မိူၼ်ၸိူင်ႉၼင်ႇၵႃႈပူၼ်ႉမႃးတႄႉၵေႃႈ ပေႃးဝႃႈလိူၵ်ႈတင်ႈယဝ်ႉ မိူၼ်ၸိူင်ႉၼင်ႇမိူဝ်ႈၼႆႉၼႆႉ ၸိူင်ႉၼင်ႇၶမ်ႈၸူင်ႈ ႁဝ်းဝႃႈ မိူၼ်ၸိူင်ႉၼင်ႇတဵင်ႈၶိုၼ်းၼႆၼေႃႈ တေလႆႈႁူႉဝႃႈ ၽႂ်ပေႉၽႂ်သုမ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ လိူၵ်ႈတင်ႈမႃး လိူၵ်ႈတင်ႈလူင်ႈၼႃႈဝၼ်းထီႉ 1 ၶႃႈၼေႃႈ၊ လိူၵ်ႈတင်ႈဢၼ်တႄႉမၼ်းဝၼ်းထီႉ 8 ၼပ်ႉတင်ႈတႄႇဝၼ်းထီႉ 8 မႃး တေႃႇပေႃးထိုင်ဝၼ်းထီႉ 16 ၼႆႉ ၽၢႆႇၸတ်းၵၢၼ်လိူၵ်ႈတင်ႈတၢင်းမိူင်းထႆးၼႆႉ ပႆႇၸၢင်ႈပိုၼ်ၽၢဝ်ႇဝႃႈ ၽၢႆႇလႂ်ပေႉတႄႉတႄႉ ၽၢႆႇလႂ်လႆႈတႅၼ်းၽွင်းၵႃႈႁိုဝ် ပႆႇၸၢင်ႈဢဝ်မႃးပိုၼ်ၽၢဝ်ႇပၼ်ၵူၼ်းမိူင်းလႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၽၢႆႇၽူႈၸတ်းၵၢၼ်လိူၵ်ႈတင်ႈၼၼ်ႉ ဢမ်ႇမီးလွင်ႈသိုဝ်ႈယူဝ်း ယဝ်ႉၵေႃႈ ၸုၵ်းယူႇၽၢႆႇၽူႈမီးဢႃႇၼႃႇ ယဝ်ႉၵေႃႈ ၵူၼ်းမိူင်းသုၼ်ႇယႂ်ႇၵေႃႈ ဢမ်ႇႁၼ်လီၼၼ်ႉၶႃႈၼေႃႈ။ ႁဵတ်းၼၼ်သေလႄႈ ၽၢႆႇၸတ်းၵၢၼ်လိူၵ်ႈတင်ႈဝၼ်းမိူဝ်ႈၼႆႉ လႆႈဝႃႈ ၶႃၼႆႉတႄႉ လႆႈဝႃႈ ယဵပ်ႇၶဝ်ႈၶွၵ်ႈၵႂႃႇယဝ်ႉၼိုင်ႈၶွၼ်ႈၶႃႈၼေႃႈ။ ႁဵတ်းႁိုဝ်လႆႈဝႃႈၼၼ်လႃႇၼႆ ၼႂ်းပၢင်လိူၵ်ႈတင်ႈၼၼ်ႉ မၼ်းတေမီး QR code ၶႃႈၼေႃႈ။ QR code ၼၼ်ႉ ပေႃးဝႃႈၶဝ်မႃးသၵႅၼ်ႇၶႃႈၼေႃႈ၊ ပေႃးဝႃႈမႃးသၵႅၼ်ႇတူၺ်းၼႆ မၼ်းတေႁူႉဝႃႈ ၵေႃႉၼႆႉမၼ်းၵႂႃႇလိူၵ်ႈတင်ႈၼႆႉ မၼ်းပၼ်ႁႅင်းပႃႇတီႇဢၼ်ၼၼ်ႉ ဢိူဝ်ႈ ပႃႇတီႇဢၼ်ၼႆႉၼႆ တေႁဵတ်းႁႂ်ႈၽၢႆႇၸတ်းၵၢၼ်လိူၵ်ႈတင်ႈၼၼ်ႉ ႁူႉၸွမ်းၼၼ်ႉၶႃႈၼေႃႈ။ တႄႉတႄႉၼႆႉ ပိူင်လိူၵ်ႈတင်ႈၼႆႉ တေဢမ်ႇလႆႈမီးၽႂ်ႁူႉၸွမ်းၶႃႈၼေႃႈ ဝႃႈၵျိူၵ်ႈၽႂ်ၵေႃႈ မီးသုၼ်ႇလိူၵ်ႈလႆႈတဵမ်ထူၼ်ႈ။ ၵူၺ်းၵႃႈ တေဢမ်ႇႁႂ်ႈမီးၽႂ်ၵေႃႉလႂ်ၵေႃႉၼိုင်ႈ ႁူႉၸွမ်းလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ် ႁူႉၸွမ်းဝႃႈ ၵေႃႉၼႆႉၵႂႃႇလူင်းၶဵင်ႇၵၢင်ၸႂ်ပၼ်ၽႂ်ပၼ်ၽႂ်၊ ၵေႃႉၼႆႉၵႂႃႇသိုဝ်ႉသဵင်မႃးယဝ်ႉ ၵႂႃႇသိုဝ်ႉမႃးယဝ်ႉ ၸွင်ႇမၼ်းတွတ်ႈပၼ်ၶႅပ်းၵၢင်ၸႂ်၊ ပေႃးဝႃႈ ဢဝ်ငိုၼ်းၵႂႃႇယဝ်ႉ ဢမ်ႇတွတ်ႈၶႅပ်းၵၢင်ၸႂ်ၼႆၵေႃႈ ၸင်ႇ ပိူၼ်ႈတေႁဵတ်းႁႂ်ႈပိူၼ်ႈႁူႉၸွမ်းၼႆ။ လွင်ႈၸိူဝ်းၼႆႉၵေႃႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ ႁဵတ်းႁႂ်ႈၽၢႆႇၸတ်းၵၢၼ်လိူၵ်ႈတင်ႈမိူင်းထႆး မိူဝ်ႈလဵဝ်တႄႉၵေႃႈ ယုမ်ႉပေႃးဢမ်ႇလႆႈယဝ်ႉၶႃႈၼေႃႈ။ ၼႃႇ တၢင်းလၢတ်ႈ တၢင်းႁႆႈ ၶႂ်ႈလေႃးၵၼ်ပႅတ်ႈယဝ်ႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ၵူၼ်းမိူင်းၼႆႉ သုၼ်ႇယႂ်ႇၼႆႉ ဢမ်ႇယွမ်းႁပ်ႉလႆႈ။ ၵမ်းၼႆႉ ၽၢႆႇၽူႈထတ်းသၢင်ၵၢၼ်မိူင်းၶဝ်ၵေႃႈ ဢမ်ႇယွမ်းႁပ်ႉလႆႈ၊ ၽၢႆႇလူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇပၢႆးမၢႆမီႈၵေႃႈ ဢမ်ႇယွမ်းႁပ်ႉလႆႈ။ ၵူႈၽၢႆႇၽၢႆႇၼႆႉ ဢဝ်ၵၼ်ၵႂႃႇတင်ႈ တေမီးၽၢႆႇလုမ်းတြႃး ၽၢႆႇၵူၼ်းမိူင်း လုမ်းတြႃးၸႅတ်ႈၽႅၼ်ႇလိၼ် ၽၢႆႇတၢင်းလုမ်းတြႃး ပၵ်းပိူင်လၵ်းမိူင်းသုင်သုတ်းၼေႃႈ လၢႆပႃႈလၢႆၽၢႆႇၶႃႈၼေႃႈ ဢၼ်တေဢဝ်တၢင်းၽိတ်းၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပွင်ႇဝႃႈ ပၢင်လိူၵ်ႈတင်ႈၵမ်းၼႆႉၼႆႉ ဢၼ်ႁဵတ်းယဝ်ႉၵႂႃႇၼႆႉ လၢႆလၢႆၽၢႆႇၵေႃႈ ႁၼ်ဝႃႈတေပဵၼ်ပၢင်လိူၵ်ႈတင်ႈ ဢၼ်မူဝ်းၶၼေႃႈ။ မူဝ်းၶၼႆႉ ပွင်ႇဝႃႈ လိူၵ်ႈတင်ႈၵေႃႈ ဢမ်ႇမီးၵႂၢမ်းမၢႆၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ တေလူႉလႅဝ်ဝႆႉၵေႃႈ တေလႆႈၶိုၼ်းလိူၵ်ႈတင်ႈမႂ်ႇ။ မိူဝ်ႈလဵဝ်ၼႆႉ မၼ်းၵႂႃႇၼႅတ်ႈတၢင်းဢၼ်ၼၼ်ႉ ၶႂ်ႈသုင်ဝႆႉၶႃႈၼေႃႈ။ ယွၼ်ႉၼၼ်လႄႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢၼ်ပဵၼ်ၽၢႆႇ ပႃႇတီႇၽူႅမ်ႇၸႂ်ထႆး ပဵၼ်ၽၢႆႇပေႉဝႆႉၶႃႈၼေႃႈ လႆႈယူႇ 193။ ၵမ်းၼႆႉ ပႃႇတီႇၽိူဝ်ႇထႆး သမ်ႉလႆႈယူႇ 74။ ၵမ်းၼႆႉ ၽၢႆႇပႃႇတီႇပရႃႉၶျႃးၶျူၼ်း လႆႈယူႇ 118 ၵေႃႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၽၢႆႇပႃႇတီႇ ၵႃႈထမ်းၼေႃႈ သမ်ႉတေလႆႈယူႇ 50 ပၢႆၶႃႈၼေႃႈ။ ၼႂ်းၵႃႈထမ်းၶဝ်ၵေႃႈ တေလႆႈမွၵ်ႈ 50 ပၢႆ။ ၵမ်းၼႆႉ ႁဵတ်းၼႆၼႃႇ ၵမ်းၼႆႉ တေမႃးႁူမ်ႈၵၼ်ၵေႃႈ တင်းလူင်ပွင်ၸိုင်ႈ တင်းတီႈၽၢႆႇၸတ်းၵၢၼ်လိူၵ်ႈတင်ႈၼႆႉ ပႆႇၸၢင်ႈမၵ်းမၼ်ႈပၼ်ၶႃႈၼေႃႈ ဝႃႈၽႂ်ပေႉတႄႉတႄႉ ပႆႇၸၢင်ႈမၵ်းမၼ်ႈ တေႃႇထိုင်မိူဝ်ႈၼႆႉ ပႆႇၸၢင်ႈပိုၼ်ၽၢဝ်ႇမႃးၼၼ်ႉၶႃႈၼေႃႈ။ ဢၼ်ႁူႉတီႈၼပ်ႉသဵင်ၵၢင်ၸႂ်မႃးလႄႈ ဢၼ်ဢမ်ႇသိုဝ်ႈယူဝ်း ဢမ်ႇၸႅင်ႈလႅင်းတႄႉၵေႃႈ ၼပ်ႉလႆႈဝႃႈ ပႃႇတီႇၽူႅမ်ႇၸႂ်ထႆးၼႆႉ ပဵၼ်ၽၢႆႇပေႉၼၼ်ႉၶႃႈၼေႃႈ။ လႆႈဝႆႉ 193 တီႈၼင်ႈၼေႃႈ 193 ၵေႃႉ။ ဢၼ်ၼၼ်ႉလႄႈ တေႁူမ်ႈၵၼ်။ ၵမ်းၼႆႉ ၽၢႆႇပႃႇတီႇၽိူဝ်ႇထႆးၼႆႉၵေႃႈ ၵႂႃႇႁူမ်ႈ ၽၢႆႇပႃႇတီႇၽူႅမ်ႇၸႂ်ထႆးလႄႈ တေႁူမ်ႈၵၼ်ၵေႃႈ တင်းလူင်ပွင်ၸိုင်ႈ။ ပေႃးသွင်ၵေႃႉၼႆႉၵႂႃႇႁူမ်ႈၵၼ် ပေႃးသွင်ပႃႇတီႇၼႆႉႁူမ်ႈၵၼ်ၼႆၵေႃႈ ၶဝ်တေမီးယူႇမွၵ်ႈ 250 60 ၶႃႈယူႇၼေႃႈ။ ၵူၺ်းၵႃႈ ထၢမ်ဝႃႈ ပေႃးႁႃႉ တႃႇတေတင်ႈလူင်ပွင်ၸိုင်ႈၼၼ်ႉၼႆ မၼ်းပႆႇပေႃး။ ၵမ်းၼႆႉ ၶဝ်ၵေႃႈတေႁႃမႃး မိူၼ်ၸိူင်ႉၼင်ႇ ပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉ တင်းလၢႆဢၼ်ၶႃႈၼေႃႈ။ ၵမ်းၼႆႉၵေႃႈ တေႃႇလွင်းၵၼ်ဝႃႈ ၵဝ်တေလႆႈတီႈၼင်ႈၸိူင်ႉႁိုဝ် ၵဝ်တေလႆႈၸၼ်ႉဢီႈသင် ၵဝ်တေလႆႈယိပ်းပုၼ်ႈၽွၼ်းဢၼ်လႂ်ၼႆ မိူဝ်ႈလဵဝ်ၼႆႉၵေႃႈ တိုၵ်ႉမႅၼ်ႈၽွင်းၶၢဝ်းယၢမ်းမၼ်းမႃး တေႃႇလွင်းဢႃႇၼႃႇၵၼ်ၼႃႇၶႃႈၼေႃႈ၊ တေႃႇလွင်းၸၼ်ႉၵၼ်ၼႃႇၶႃႈၼေႃႈ၊ တေႃႇလွင်းတမ်ႇၼႅင်ႇၵၼ်။ ႁဵတ်းၼၼ်ၼႆ ၵမ်းၼႆႉ ဢၼ်ပဵၼ်ၽၢႆႇပႃႇတီႇပရႃႉၸႃႉၶျူၼ်းတႄႉ ၼႄႈၼွၼ်းၼႃႇဝႃႈ တေပဵၼ်ၽၢႆႇသၢၼ်ၶတ်းၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ပႃႇတီႇပရႃႉၸႃႇထိပတ်ႉ ၼၼ်ႉၵေႃႈ တေယွမ်းပဵၼ်ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉၶႃႈၼေႃႈ။ ၵေႃႈၼႆ ဢၼ်ၼၼ်ႉၵေႃႈ ပဵၵ်ႉသမ်ႉဝႃႈ တေႁူမ်ႈၵၼ်ၵေႃႇတင်ႈလူင်ပွင်ၸိုင်ႈၼႆသေတႃႉၵေႃႈ ပေႃးဝႃႈ ပၢင်လိူၵ်ႈတင်ႈဢၼ်ယဝ်ႉမႃးၼႆႉ ဢမ်ႇၽဵင်ႇပဵင်း ဢမ်ႇပဵၼ်ထမ်းၼႆ ၵေႃႈတေလႆႈပဵၼ်ပၢင်လိူၵ်ႈတင်ႈ ဢၼ်ဢမ်ႇမီးၵႂၢမ်းမၢႆ ယဝ်ႉၵေႃႈ လႆႈပဵၼ်ပၢင်လိူၵ်ႈတင်ႈသုမ်းလၢႆ။ ၵမ်းၼႆႉ ပေႃးဝႃႈမၼ်းၽိတ်းတႄႉတႄႉၼေႃႈ မိူဝ်ႈလဵဝ်ၼႆႉ ၶဝ်ယိုၼ်ႈၽၢႆႇလုမ်းတြႃးၼႃႇ ယိုၼ်ႈလုမ်းတြႃးမိူင်းထႆးၼႆႉ မီးလၢႆမဵဝ်းၵေႃႈ ယိုၼ်ႈမူတ်းယဝ်ႉၶႃႈၼေႃႈ။ ဢမ်ႇဝႃႈသၢၼ်ပူၵ်းၶွင်ၵၢင်ၼႆႉ ဢမ်ႇဝႃႈသၢၼ်ရတ်ႉထထမ်ႇမၼုၼ်းၼႆႉ ဢမ်ႇဝႃႈဢၼ်လႂ်လႄႈ လုမ်းတြႃးလႂ်ၵေႃႈယဝ်ႉၶႃႈၼေႃႈ ဢၼ်တီႈၵုမ်းၵမ်မိူင်းထႆးဝႆႉၼႆႉ ၶဝ်ယဝ်ႉမူတ်းၼႆႉ ၶဝ်ယိုၼ်ႈဢဝ်တၢင်းၽိတ်း ၽၢႆႇၽူႈၸတ်းၵၢၼ်လိူၵ်ႈတင်ႈပဵၼ်မူတ်းယဝ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းထႅင်ႈဝႃႈ မိူင်းထႆးၼႆႉ တေမိူၼ်ၸိူင်ႉၼင်ႇမိူင်းမၢၼ်ႈၵႂႃႇၵူၺ်းယဝ်ႉႁိုဝ် လွၵ်းလၢႆးၽႅၼ်ၵၢၼ်လိူၵ်ႈတင်ႈၶဝ်ၼႆႉ လၢႆလၢႆၽၢႆႇတႄႉၵေႃႈ တူၺ်းႁၼ်ပဵၼ်ၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ ၼင်ႇႁိုဝ် ၵူၼ်းမိူင်းႁဝ်းမၢင်ၵေႃႉၵေႃႈ တေဝူၼ်ႉဝႃႈ ပၢင်လိူၵ်ႈတင်ႈမိူင်းထႆးယဝ်ႉၵႂႃႇယဝ်ႉ ပဵၼ်ႁိုဝ်ၽွင်ႈ မိူဝ်ႈလဵဝ် ၽႂ်ၵေႃႈလႆႈပဵၼ်လူင်ပွင်ၸိုင်ႈ ၽႂ်ၵေႃႈပဵၼ်ၸွမ်ၽွင်းလူင် မၢင်ၵေႃႉၵေႃႈ တေၶႂ်ႈႁူႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ ဢၼ်တင်ႈဝႆႉၶၢဝ်ႇၶၢဝ်ႇၶႃႈၼေႃႈ တင်ႈဝႆႉတီႈဢမ်ႇပႆႇပဵၼ်တၢင်းၵၢၼ်တႄႉၵေႃႈ မိူဝ်ႈလဵဝ်ၼႆႉ မၼ်းတေပဵၼ်ပႃႇတီႇၽုမ်ႇၸႂ်ထႆး လႄႈ ၽိူဝ်ႇထႆး သွင်ဢၼ်ၼၼ်ႉ တေမႃးႁူမ်ႈၵၼ်ၼေႃႈ ၽွမ်ႉတေၸုၵ်းယူႇၸွမ်းၵၼ်။ ၵူၺ်းၵႃႈဝႃႈ ပႃႇတီႇၽိူဝ်ႇထႆးၼႆႉ ႁၼ်လီႁႃႉ လွၵ်းလၢႆးတီႈတေၵႂႃႇႁူမ်ႈပႃႇတီႇၽုမ်ႇၸႂ်ထႆးၼႆႉၼႆႉ ပႃႇတီႇၽိူဝ်ႇထႆးၵေႃႈ ဢမ်ႇႁၼ်လီၼင်ႇၵဝ်ႇ။ ၵူၺ်းၵႃႈ ဢမ်ႇႁၼ်လီၵေႃႈ မီးတၢင်းလိူၵ်ႈၼႃႇၶႃႈၼေႃႈ။ ၵေႃႉၼိုင်ႈသမ်ႉ ၶႂ်ႈဢဝ်ၽၢႆႇပႃႇတီႇၽိူဝ်ႇထႆးၼႆႉ ၶႂ်ႈဢဝ်ၸွမ်ၽွင်းလူင်ထၵ်ႉသိၼ်ၼႆႉ ဢွၵ်ႇၶွၵ်ႈၼေႃႈ။ ၵမ်းၼႆႉ ၵူၼ်းမိူင်းၼႆႉသမ်ႉ ဢမ်ႇႁၼ်လီ ၵူၼ်းမိူင်းလိူၵ်ႈမႃးၼႆႉ ဢမ်ႇၸႂ်ႈတွၼ်ႈတႃႇတေၵႂႃႇယုၵ်ႉမိုဝ်းပိူၼ်ႈပိူၼ်ႈ လိူၵ်ႈမႃးၼႆႉ တွၼ်ႈတႃႇတေႁူမ်ႈၽၢႆႇတီႇမူဝ်ႇၶရေႇသီႇသေလႄႈ ၵေႃႇတင်ႈလူင်ပွင်ၸိုင်ႈ ၵူၺ်းဝႃႈ ပႃႇတီႇၽိူဝ်ႇထႆးသမ်ႉ ၶႂ်ႈလႆႈယွမ်းၵႂႃႇႁူမ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးယွမ်းၵႂႃႇႁူမ်ႈၼႆ ပႃႇတီႇၽိူဝ်ႇထႆး ၼႂ်းလုၵ်ႈၸုမ်းပႃႇတီႇၽိူဝ်ႇထႆး မၢင်ၵေႃႉၶဝ်ၵေႃႈ ဢမ်ႇပေႃးၸႂ်။ ပေႃးဢမ်ႇပေႃးၸႂ်ၵေႃႈ ၶဝ်ၵေႃႈ ၵႂႃႇယိုၼ်ႈတီႈလုမ်းတြႃးဝႃႈ ပၢင်လိူၵ်ႈတင်ႈဢၼ်ၼႆႉ ဢမ်ႇၽဵင်ႇပဵင်းပဵၼ်ထမ်း ႁႂ်ႈၸႅတ်ႈသေ ႁႂ်ႈထိုင်တီႈသုတ်း ဢဝ်ၽူႈၸတ်းၵၢၼ်လိူၵ်ႈတင်ႈတူၵ်းၶွၵ်ႈ။ ဢၼ်ၼႆႉၵေႃႈ ပဵၼ်ၽၢႆႇပႃႇတီႇၽိူဝ်ႇထႆးၶဝ်။ မိူဝ်ႈလဵဝ်ၼႆႉ မၢင်ႇၵၼ်ဝႆႉလၢႆၽၢႆႇၶႃႈၼေႃႈ။ ၽၢႆႇပႃႇတီႇ မိူၼ်ၸိူင်ႉၼင်ႇ ၶုၼ်ယိင်းသုတႃႇရတ်ႉၵေႃႈ ၵႂႃႇယိုၼ်ႈၼေႃႈ၊ မိူၼ်ၸိူင်ႉၼင်ႇ ၽၢႆႇပႃႇတီႇပရႃႉၸႃႇၶျူၼ်းၵေႃႈ ၵႂႃႇယိုၼ်ႈ၊ ၽၢႆႇပႃႇတီႇပရႃႉၸႃႇထိပတ်ႉၵေႃႈ ၵႂႃႇယိုၼ်ႈ၊ ၽၢႆႇပႃႇတီႇၽိူဝ်ႇထႆးၵေႃႈ ၵႂႃႇယိုၼ်ႈၼႃႇ၊ ယိုၼ်ႈတႃႇတေဢဝ်တၢင်းၽိတ်း ၽူႈၸတ်းၵၢၼ်လိူၵ်ႈတင်ႈၼႆႉၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ၽူႈၸတ်းၵၢၼ်လိူၵ်ႈတင်ႈၼႆႉ ၶႃၼိုင်ႈၶွၼ်ၼႆႉၵေႃႈ ယဵပ်ႇဝႆႉၶွၵ်ႈၼႃႇၶႃႈၼေႃႈ၊ တေလွၼ်ႉလွတ်ႈၼႆႉ တေလႆႈပႂ်ႉတူၺ်း။ ပေႃးဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇၽဵင်ႇပဵင်းပဵၼ်ထမ်း ဢမ်ႇၽဵင်ႇပဵင်း ဢမ်ႇပဵၼ်ထမ်း ယဝ်ႉၵေႃႈ ႁဵတ်းႁႂ်ႈၵူၼ်း ၽူႈၸတ်းၵၢၼ်လိူၵ်ႈတင်ႈၶဝ် ႁူႉၸွမ်းဝႃႈ ၵေႃႉၼႆႉ တွတ်ႈၶႅပ်းၵၢင်ၸႂ်ပၼ်ၽႂ် ၵေႃႉလႂ် ပႃႇတီႇဢၼ်လႂ်။ ယွၼ်ႉပိူဝ်ႈမီးဢၼ်ၼႆႉသေလႄႈ မၼ်းဢမ်ႇမီးလွင်ႈႁူမ်ႇလူမ်ႈ တွၼ်ႈတႃႇၵူၼ်းမိူင်း ၸိူဝ်းၵႂႃႇတွတ်ႈၶႅပ်းၵၢင်ၸႂ်။ ဢၼ်ၼႆႉၵေႃႈ လွင်ႈၼိုင်ႈၶႃႈၼေႃႈ။ တီႈၶဝ်ယိုၼ်ႈတၢင်ႇဢဝ်တၢင်းၽိတ်းၶႃႈၼေႃႈ။ ပွင်ႇဝႃႈ မၼ်းတေမီးယူႇသွင်မဵဝ်း။ ၼိုင်ႈ သင်ဝႃႈ ပၢင်လိူၵ်ႈတင်ႈၼႆႉ ယဵၼ်းပဵၼ်ပၢင်လိူၵ်ႈတင်ႈမူဝ်းၶၼေႃႈ။ မူဝ်းၶၼႆႉ ပွင်ႇဝႃႈ လိူၵ်ႈတင်ႈမႃးၵေႃႈ ဢမ်ႇမီးၵႂၢမ်းမၢႆၼၼ်ႉၶႃႈၼေႃႈ။ ဢဝ်ယဝ်ႉၵႂႃႇ ယႃႉပႅတ်ႈၵႂႃႇ။ ၵမ်းၼႆႉၵေႃႈ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၼၼ်ႉၵေႃႈ တေလႆႈဢဝ်ပုၼ်ႈၽွၼ်း သၢႆတႅၼ်းၶိုၼ်းငိုၼ်းတင်းသဵင်ႈၼေႃႈ 7000 လၢၼ်ႉၶႃႈၼေႃႈ။ လၢၼ်ႉပွင်းမၼ်းၼႆႉ 7000 လၢၼ်ႉၼေႃႈ တီႈမႃးၸတ်းပၢင်လိူၵ်ႈတင်ႈၼႆႉၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆႉ ပေႃးဝႃႈမီးငိုၼ်းဢၼ်ၼႆႉမႃးတႅၼ်းၶိုၼ်းၼႆ ၼႄႈၼွၼ်းၼေႃႈ တေႃႇႁႂ်ႈမီးငိုၼ်းယဝ်ႉ မီးငိုၼ်းယဝ်ႉ သင်ၸိူဝ်ႉဝႃႈၽိတ်းတႄႉ ၽၢႆႇလုမ်းတြႃးတႅပ်းတတ်းဝႃႈၽိတ်းတႄႉ ၶဝ်ၵေႃႈတေလႆႈတူၵ်းၶွၵ်ႈၼေႃႈ။ ဢၼ်ၼႆႉၵေႃႈ တေလႆႈၵိူတ်ႇၶိုၼ်ႈပၼ်ႁႃမိူင်းထႆး ယဝ်ႉၵေႃႈ တေမီးလွင်ႈလိူၵ်ႈတင်ႈမႂ်ႇ။ ပေႃးလိူၵ်ႈတင်ႈမႂ်ႇၶိုၼ်ႈမႃးၼႆ သင်ဝႃႈမၼ်းထိုင်ၶၵ်ႉတွၼ်ႈဢၼ်ၼၼ်ႉၼႆၵေႃႈ ႁဝ်းဝႃႈၼေႃႈ သင်ဝႃႈမၼ်းထိုင်ၶၵ်ႉတွၼ်ႈဢၼ်ၼၼ်ႉၼႆ ၵူႈၽၢႆႇၽၢႆႇၼႆႉ မိူဝ်ႈလဵဝ်တႄႉ ဢၼ်ပဵၼ်ၽၢႆႇသၢၼ်ပူၵ်းၶွင်းၼႆႉ ၶဝ် ၽၢႆႇလုမ်းတြႃးတႅပ်းတတ်း ၵၢၼ်ဢုပ်ႉပိူင်ႇၼႆႉ ၶဝ်ႁပ်ႉဝႆႉၶႃႈၼေႃႈ တၢင်းၽိတ်း ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၼၼ်ႉ ႁပ်ႉဝႆႉ ႁႂ်ႈမႃးၸီႉၸႅင်ႈၼေႃႈ။ ၸီႉၸႅင်ႈၼႆႉ မၢႆထိုင်ဝႃႈ ႁႂ်ႈမႃးသပ်းလႅင်းပၼ် ၼႂ်းၽၢႆႇၼႂ်းဝၼ်းထီႉ 7 ၼႆၶႃႈၼေႃႈ။ ၼႂ်းၶၢဝ်းတၢင်း 7 ဝၼ်းၼႃႇၼေႃႈ ၽၢႆႇၼႂ်း 7 ဝၼ်း ၽၢႆႇၼႂ်း 7 ဝၼ်း ႁႂ်ႈမႃးသပ်းလႅင်းပၼ်ဝႃႈ ဢၼ်တီႈပဵၼ်မႃးၼႆႉ ဢၼ်ၵူၼ်းတင်းၼမ်ၵႂႃႇတၢင်ႇယိုၼ်ႈဢဝ်တၢင်းၽိတ်းယူႇၼၼ်ႉ ၽၢႆႇၸတ်းၵၢၼ်လိူၵ်ႈတင်ႈၶဝ် တေၵႄႈတူဝ်လႆႈၸိူင်ႉႁိုဝ်။ ၼႆႉတႄႉ လႆႈတူၺ်းထႅင်ႈၵၼ် မိူဝ်ႈလဵဝ် လုမ်းတြႃးလၢႆဢၼ်တႄႉၵေႃႈ ႁပ်ႉဝႆႉယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေယဝ်ႉတီႈလႂ်လႃႇၼႆ ဢႃႇၼႃႇသုင်သုတ်းၼၼ်ႉ မၼ်းတေယူႇတီႈ လုမ်းတြႃးပၵ်းပိူင်လၵ်းမိူင်းသုင်သုတ်းၶႃႈၼေႃႈ ဝႃႈသၢၼ်ရတ်ႉထထမ်ႇမၼုၼ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တၢင်းသၢၼ်ရတ်ႉထထမ်ႇမၼုၼ်းၼႆႉၵေႃႈ သမ်ႉပဵၼ်ၽၢႆႇ သဝ ၶဝ်လိူၵ်ႈမႃး သဝ ၼႆႉၵေႃႈ သမ်ႉမႃးလိူၵ်ႈ ၵတ ၼေႃႈ။ သင်ဝႃႈ ၼႂ်းၶဝ်သၢမ်ၽၢႆႇၼႆႉ ၽၢႆႇလုမ်းတြႃးသုင်သုတ်းႁႄ ၼေႃႈ ၽၢႆႇတႅပ်းတတ်းလုမ်းတြႃးသုင်သုတ်းႁႄ ၵမ်းၼႆႉ ၽၢႆႇသၽႃးသုင်ႁႄ ၵမ်းၼႆႉ ၽၢႆႇၸတ်းၵၢၼ်လိူၵ်ႈတင်ႈႁႄ ၶဝ်ၼႆႉသမ်ႉပဵၼ်ၶိူဝ်းၶၢႆႇဢၼ်လဵဝ်ၵၼ်။ ပေႃးဝႃႈၶဝ်ၼႆႉ ဢမ်ႇတႅပ်းတတ်းဝႃႈဢမ်ႇၽိတ်းၼႆၵေႃႈ ပေႃးဝႃႈသၢၼ်ရတ်ႉထထမ်ႇမၼုၼ်း တႅပ်းတတ်းဝႃႈဢမ်ႇၽိတ်းၼႆၵေႃႈ တေလႆႈႁၼ်ၼႃႇယူၵ်ႉဢၼုထိၼ်း ပဵၼ်ၼႃႇယူၵ်ႉၵႂႃႇထႅင်ႈပွၵ်ႈၼိုင်ႈၶႃႈၼေႃႈ။ လိူဝ်သေပဵၼ်ၼႃႇယူၵ်ႉ 2 လိူၼ်ၼေႃႈ တီႈပူၼ်ႉမႃးၼႆႉ ပဵၼ်ၼႃႇယူၵ်ႉ 2 လိူၼ်ၼေႃႈ တီႈတႄႉမၼ်းၼႆႉ ၶဝ်ပၼ်ၶၢဝ်းယၢမ်းမၼ်းယူႇ 4 လိူၼ် မၼ်းၸဝ်ႈၶမ်ႈ ယုပ်ႈသၽႃးပႅတ်ႈတွၼ်ႈတၢင်းၼၼ်ႉၶႃႈၼေႃႈ။ ၵိုတ်းလိုဝ်ႈသၽႃးပႅတ်ႈတွၼ်ႈတၢင်းၼႆႉ ၵေႃႈပွင်ႇဝႃႈ လႆႈပဵၼ်ၼႃႇယူၵ်ႉ 2 လိူၼ်။ ၵမ်းၼႆႉ ၼႃႇယူၵ်ႉ 2 လိူၼ်ၼၼ်ႉၼႆႉ ၶိုၼ်းမီးပဵၼ်ၼႃႇယူၵ်ႉႁၵ်ႉသႃၵၢၼ်ၼေႃႈ ႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်း ယွၼ်ႉပိူဝ်ႈဝႃႈ ပႆႇလိူၵ်ႈတင်ႈ လိူၵ်ႈတင်ႈယဝ်ႉၵေႃႈ ၵႂႃႇပႆႇတင်ႈလူင်ပွင်ၸိုင်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေႃႇထိုင် ပေႃးတင်ႈလူင်ပွင်ၸိုင်ႈလႆႈၼၼ်ႉၼႆ တေလႆႈႁၵ်ႉသႃၵၢၼ်ဝႆႉ။ ၵမ်းၼႆႉ ၵမ်းၼႆႉ ပေႃးဝႃႈလႆႈ ဝႃႈၽၢႆႇလုမ်းတြႃး ၶဝ်တႅပ်းတတ်းဝႃႈဢမ်ႇၽိတ်း ပၢင်လိူၵ်ႈတင်ႈၵေႃႈ ယဝ်ႉၵႂႃႇၸွမ်းဢၼ်ၼႆႉဢႃႈ။ ဝႃႈၵႂႃႇဢၼ်လႂ်ဢၼ်ၼၼ်ႉၼႆၵေႃႈ တေပဵၼ်ထႅင်ႈမဵဝ်းၼိုင်ႈၼၼ်ႉၶႃႈၼေႃႈ။ ပွင်ႇဝႃႈ တေလႆႈႁၼ်လူင်ပွင်ၸိုင်ႈၵေႃႉမႂ်ႇ ဢမ်ႇၸႂ်ႈၵေႃႉမႂ်ႇၵေႃႈ ပဵၼ်ၵေႃႉၵဝ်ႇ ပဵၼ်ၸွမ် ပဵၼ်လူင်ပွင်ၸိုင်ႈ ၽိူဝ်ႇထႆး ၽုမ်ႇၸႂ်ထႆးဢွၼ်ႁူဝ် ယဝ်ႉၵေႃႈ ၽိူဝ်ႇထႆးမႃးယုၵ်ႉမိုဝ်းပၼ် ပွင်ႇဝႃႈ တေမႃးႁူမ်ႈၵၼ် တေမီးယူႇမွၵ်ႈသီႇႁႃႈပႃႇတီႇၼႆၶႃႈၼေႃႈ။ ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ပႃႇတီႇယႂ်ႇၼႆႉ မိူဝ်ႈလဵဝ်တႄႉ ပႃႇတီႇၵႃႉထမ်းလႄႈ ပႃႇတီႇၽုမ်ႇၸႂ်ထႆးၼႆႉ တိုၵ်ႉႁိမ်ၸၼ်ႉၵၼ်ၼေႃႈ ပေႃးႁိမ်တမ်ႇၼႅင်ႇၼၼ်ႉၶႃႈၼေႃႈ ႁိမ်ၸၼ်ႉၵၼ် ႁိမ်ၸၼ်ႉၵၼ် ၵဵဝ်ႇၵပ်းလွင်ႈ ဢၼ်တူၺ်းထိုင်ၶူဝ်းႁိူၵ်ႈ ၶူဝ်းသူၼ်ၶူဝ်းႁိူၵ်ႈၼၼ်ႉၶႃႈၼေႃႈ ၶဝ်ဝႃႈ ၵြသူင်ၵသဵတ်ႇၼၼ်ႉၶႃႈၼေႃႈ။ တီႈၼႆႈၵေႃႈ တိုၵ်ႉႁိမ်ၵၼ်ယူႇ တိုၵ်ႉတေႃႇလွင်းၵၼ်ၵႂႃႇမႃးၶႃႈၼေႃႈ။ တႄႉတႄႉမၼ်းၼႆႉ သင်ၸိူဝ်ႉဝႃႈ ပႃႇတီႇပရႃႉၸႃႇၸူၼ်းၶဝ်ၼႆႉ သင်ၸိူဝ်ႉဝႃႈ ၶဝ်မီးၶေႃႈႁႃၼေႃႈ တၢင်းၽိတ်း ဢၼ် 44 ၵေႃႉၼေႃႈ 44 สส ၼၼ်ႉၶႃႈၼေႃႈ 44 ၵေႃႉ တီႈၶဝ်လႆႈလူင်းလၢႆးမိုဝ်း တႃႇတေၵႄႈၶႆပၵ်းပိူင်လၵ်းမိူင်း တႃႇတေၵႄႈၶႆပၵ်းပိူင် 112 ၶႃႈၼေႃႈ။ သင်ဝႃႈၶဝ်မီးတၢင်းၽိတ်းဢၼ်ၼၼ်ႉတႄႉၵေႃႈ ၶဝ်ၵႂႃႇႁူၺ်းဢဝ်ပႃႇတီႇၽိူဝ်ႇထႆး ႁူၺ်းဢဝ်ပႃႇတီႇပရႃႉၸႃႇထိပတ်ႉ ပႃႇတီႇၵႃႉထမ်း လၢႆလၢႆၽၢႆႇမႃးႁူမ်ႈၵၼ်ၼႆ ပႃႇတီႇပရႃႉၸႃႇၸူၼ်း ပဵၼ်လူင်ပွင်ၸိုင်ႈလႆႈၶႃႈၼေႃႈ။ သင်ဝႃႈၶဝ်ႁဵတ်းၶႃႈၼေႃႈ။ ၵူၺ်းၵႃႈ ၶဝ်သမ်ႉလၢတ်ႈဝႃႈ ပေႃးႁဝ်းပဵၼ်မၢႆသွင် ႁဝ်းတေဢမ်ႇတင်ႈလူင်ပွင်ၸိုင်ႈၶႄႉၶဵင်ႇ ႁဝ်းတေယွမ်းပဵၼ်ၽၢႆႇသၢၼ်ၶတ်း။ သင်ဝႃႈႁဝ်းပဵၼ်မၢႆၼိုင်ႈ ႁဝ်းၵေႃႈတေဢွၼ်ႁူဝ်သေလႄႈ ၵေႃႇတင်ႈလူင်ပွင်ၸိုင်ႈၼႆၶႃႈၼေႃႈ။ ၵူၺ်းၵႃႈ ၶဝ်သမ်ႉလႆႈမႃးပဵၼ်မၢႆသွင် ပေႃးလႆႈမႃးပဵၼ်မၢႆသွင်ၵေႃႈ ပွင်ႇဝႃႈၶဝ်ယွမ်းၼႃႇၶႃႈၼေႃႈ။ တႄႉတႄႉမၼ်းတႄႉ လိူၵ်ႈတင်ႈပေႉလႆႈမၢႆသွင်ၼႆသေတႃႉၵေႃႈ တီႈပူၼ်ႉမႃးတႄႉၵေႃႈ မၢႆသွင်ၼႆႉၵေႃႈ လႆႈပဵၼ်လူင်ပွင်ၸိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလိူၵ်ႈတင်ႈ ပီ 66 ၶႃႈၼေႃႈ 2566 ၶႃႈၼေႃႈ တီႈပူၼ်ႉမႃးၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၼႆႉ မၼ်းပဵၼ်ပႃႇတီႇၵၢဝ်ႈၵႆ ပဵၼ်ၽၢႆႇပေႉ ၵူၺ်းၵႃႈဝႃႈ ပႃႇတီႇၵၢဝ်ႈၵႆၼႆႉသမ်ႉ ၵႂႃႇႁူၺ်းႁႃ တၢင်ႇပႃႇတီႇမႃးႁူမ်ႈမၼ်းၼၼ်ႉဢမ်ႇလႆႈ၊ ႁူၺ်းႁႃ สว မႃးယုၵ်ႉမိုဝ်းပၼ်မၼ်း တႃႇတေပဵၼ်ၸွမ်ၽွင်းလူင်ၼၼ်ႉၵေႃႈဢမ်ႇလႆႈ။ ယွၼ်ႉၼၼ်လႄႈ ၵမ်းလိုၼ်းမႃးၼႆႉ ပေႃးယုၵ်ႉပၼ်ၶုၼ်ထိမ်ႇၽိထႃး ၶုၼ်ထိမ်ႇၽိထႃးဢမ်ႇပေႉလႆႈ တႃႇတေပဵၼ်ၸွမ်ၽွင်းလူင်ၼၼ်ႉၼႆႉ ပႃႇတီႇၽိူဝ်ႇထႆးၵေႃႈ ၶိမ်ဢဝ်ၵႂႃႇႁူမ်ႈပႃႇတီႇၽုမ်ႇၸႂ်ထႆး ႁူမ်ႈလၢႆလၢႆပႃႇတီႇ မႃးတင်ႈလူင်ပွင်ၸိုင်ႈပႅတ်ႈၶႃႈၼေႃႈ။ တႄႉတႄႉၼႆႉ ၽိူဝ်ႇထႆးၼႆႉ ပဵၼ်မၢႆသွင်ၶႃႈ။ ပွၵ်ႈၵမ်းၼႆႉ ပွၵ်ႈၵမ်းၼႆႉၵေႃႈ တေႃႇၼင်ႇၼၼ် ပွၵ်ႈၵမ်းၼႆႉၼႆႉ ပႃႇတီႇၽုမ်ႇၸႂ်ထႆးၼႆႉ လႆႈမႃးပဵၼ်မၢႆၼိုင်ႈ၊ ပႃႇတီႇပရႃႉၸႃႇၸူၼ်း ပဵၼ်မၢႆသွင်။ သင်ၸိူဝ်ႉဝႃႈ ပႃႇတီႇပရႃႉၸႃႇၸူၼ်း ၶႂ်ႈႁဵတ်းမိူၼ်ၸိူင်ႉၼင်ႇ မိူဝ်ႈပႃႇတီႇၽိူဝ်ႇထႆး ႁဵတ်းၵမ်းပူၼ်ႉၼႆႉၵေႃႈ ႁဵတ်းလႆႈၶႃႈၼေႃႈ။ ၵေႃႈတေလႆႈၵႂႃႇႁူမ်ႈပႃႇတီႇၽုမ်ႇၸႂ် တေလႆႈၵႂႃႇႁူမ်ႈပႃႇတီႇၽိူဝ်ႇထႆး ပႃႇတီႇပရႃႉၸႃႇထိပတ်ႉ ပႃႇတီႇၵႃႉထမ်း လၢႆလၢႆပႃႇတီႇၵေႃႈ ဢီးႁႂ်ႈပႃႇတီႇၽုမ်ႇၸႂ်ထႆး ပဵၼ်ၽၢႆႇသၢၼ်ၶတ်းၵေႃႈလႆႈယူႇ။ သင်ဝႃႈၶဝ်ဢမ်ႇၺႃး 14 สส ပေႃးၶဝ်ႁဵတ်းၸိူင်ႉၼၼ်ၼႆ ၵူၼ်းၶွင်ၶဝ် 14 ၵေႃႉၼႆႉၵေႃႈ လႅပ်ႈတေဢမ်ႇလွတ်ႈၶႃႈၼေႃႈ။ ၽၢႆႇလုမ်းတြႃးၼႆႉၵေႃႈ တေတႅပ်းတတ်း ယဝ်ႉၵေႃႈ ၽိတ်းပၵ်းပိူင်ၸရိယထမ်း ၶဝ်ဝႃႈၸရိယထမ်းၶႃႈၼေႃႈ။ ၽိတ်းပၵ်းပိူင်တူဝ်ၼႆႉၵေႃႈ တွင်းဝႃႈ တေဢမ်ႇလႆႈမီးဢႃႇၼႃႇတၢင်းၵၢၼ်မိူင်း တေႃႇၸူဝ်ႈသုတ်းပၢၼ်ၼေႃႈ။ ၶဝ်ဝႃႈ တတ်းသိၼ်ၵၢၼ်မိူင်း ตลอดชีวิต ၼႃႇၶႃႈၼေႃႈ။ မၼ်းၸင်ႇဝႃႈ တႅပ်းတတ်းတၢင်းၽိတ်းၵၢၼ်မိူင်းၼႆႉ တေႃႇၸူဝ်ႈ မၼ်းၸင်ႇၼင်ႇၼႂ်းပႃႇတီႇၵၢဝ်ႈၵႆ ပႃႇတီႇဢၼႃႇၶူတ်ႉမႂ်ႇ မိူဝ်ႈတၢင်းယၢမ်းၺႃးၶႃႈၼေႃႈ။ မၼ်းၸင်ႇၼင်ႇၶုၼ်ၶျေႃႉၶဝ်ၼႆႉ ၼႂ်းၶႆႈယၢမ်းၺႃးၶႃႈၼႃႇ။ ပေႃး 14 ၵေႃႉၼႆႉ ၺႃးၸိူင်ႉၼႆထႅင်ႈၼႆ ၶဝ်ၼၼ်ႉၵေႃႈ တေလိူဝ်ၼႂ်း 118 ၵေႃႉၼၼ်ႉၵေႃႈ တေလိူဝ်မွၵ်ႈၶိုင်ႈလိူဝ်လိူဝ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၽၢႆႇၼႆႉၶဝ်ၵေႃႈ ပေႃးၶဝ်ႁဵတ်းၸိူင်ႉၼၼ် မၼ်းတေၵႂႃႇသၢၼ်ၶတ်းၸဝ်ႈဢႃႇၼႃႇႁႅင်းၼႃႇၼႃႇ။ ၸဝ်ႈဢႃႇၼႃႇၼႆႉၵေႃႈ တေတႅပ်းဢဝ်တၢင်းၽိတ်းၶဝ် ၼႆၵေႃႈ ၸၢင်ႈပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼႆ ၶဝ်ၵေႃႈယွမ်းပဵၼ်ၽၢႆႇသၢၼ်ၶတ်းၶႃႈၼေႃႈ။ တိုဝ်ႉတၢင်းတႃႇတေပဵၼ်လူင်ပွင်ၸိုင်ႈတႄႉ ၽၢႆႇပႃႇတီႇပရႃႉၸႃႇၸူၼ်းၼႆႉ ဢမ်ႇမီးၼၼ်ႉၼႃႇ။ သင်ၸိူဝ်ႉဝႃႈ ပၢင်လိူၵ်ႈတင်ႈၼႆႉ ၽၢႆႇလုမ်းတြႃးတႅပ်းတတ်းမႃးဝႃႈ ပဵၼ်မူဝ်းၶၼေႃႈ၊ ပဵၼ်မူဝ်းၶၼႆႉ မၢႆထိုင်ဝႃႈ ဢမ်ႇမီး ပဵၼ်ပၢင်လိူၵ်ႈတင်ႈလူၺ်ႈ ဢမ်ႇၽၢၼ်ႇလႆႈၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ တႅပ်းတတ်းဝႃႈ ပၢင်လိူၵ်ႈတင်ႈၵမ်းၼႆႉ ဢမ်ႇၼပ်ႉပႃးၼႃႇ ၶိုၼ်းလိူၵ်ႈတင်ႈမႂ်ႇ။ ပေႃးၸိူင်ႉၼၼ်ၵေႃႈ ႁဝ်းတေလႆႈႁၼ်ပၢင်လိူၵ်ႈတင်ႈမိူင်းထႆးထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉတႄႉ ၵူၼ်းသုၼ်ႇယႂ်ႇၶႃႈၼေႃႈ၊ မိူဝ်ႈလဵဝ်ၼႆႉ ၵူၼ်းသုၼ်ႇယႂ်ႇ ၽၢႆႇလူင်ႉလႅၼ်ႇၵတ်ႉၶႅၼ်ႇမၢႆမီႈၶဝ်တႄႉၵေႃႈ ၶဝ်ႁၼ်ဝႃႈ ၸိူင်ႉႁိုဝ်မႃးၵေႃႈ ပၢင်လိူၵ်ႈတင်ႈဢၼ်ၼႆႉၼႆႉ တေပဵၼ်မူဝ်းၶၼႆၶႃႈၼေႃႈ။ တႄႉပိူၼ်ႈၸင်ႇဝႃႈ တေဢမ်ႇတင်ႈလႆႈလူင်ပွင်ၸိုင်ႈၼႃႇ။ ယဝ်ႉၵေႃႈ ၽၢႆႇၽူႈဢွၼ်ႁူဝ်လိူၵ်ႈတင်ႈၼၼ်ႉ တေၺႃးတၢမ်ႇၼႃႇ။ ဢၼ်ၼၼ်ႉတႄႉ ၵူၼ်းသုၼ်ႇယႂ်ႇၶႃႈၼေႃႈ။ တေပဵၼ်ဝႃႈ ၵူၺ်းၵႃႈဝႃႈ ဢၼ်ယူႇလင်ၵူၼ်းသုၼ်ႇယႂ်ႇ သမ်ႉမီးထႅင်ႈ ၸဝ်ႈဢႃႇၼႃႇၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ တေလႆႈတူၺ်း မိူဝ်ႈလဵဝ်ၼႆႉ မၼ်းပဵၼ်ၸဝ်ႈဢႃႇၼႃႇလႄႈ တင်းၽၢႆႇၵူၼ်းမိူင်းၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵေႃႈ ၽၢႆႇၸဝ်ႈဢႃႇၼႃႇၶဝ်ၵေႃႈ ၶဝ်ယူႇတၢင်းလင်မၼ်း ဝႃႈလုမ်းတြႃးဝႃႈၼၼ်ႉ မၼ်းယူႇၽၢႆႇတႂ်ႈ ၵေႃႈမီးဢႃႇၼႃႇဝႆႉၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ မိူင်းထႆးၶဝ်ၵေႃႈ တိုၵ်ႉမီးလွင်ႈ လီဢမ်ႇလီၼႆႉ မိူင်းထႆးၼႆႉ တေမီးလွင်ႈလီၵၢင်ၸႂ်ယႂ်ႇလူင်ၶႃႈ။ သင်ၸိူဝ်ႉဝႃႈ လုမ်းတြႃးတႅပ်းတတ်းမႃးဝႃႈ ဢမ်ႇၽိတ်းယဝ်ႉၵႂႃႇ ပၢင်လိူၵ်ႈတင်ႈၼႆႉၵေႃႈယဝ်ႉၵႂႃႇ ၵူၼ်းၸိူဝ်းဢၼ်ႁဵတ်းၽိတ်းပၢင်လိူၵ်ႈတင်ႈၵေႃႈ တူၵ်းၶွၵ်ႈၵႂႃႇယဝ်ႉ။ ပေႃးၸိူင်ႉၼႆၵေႃႈ ပွင်ႇဝႃႈ ၵူၼ်းၼႆႉ တေဢမ်ႇယုမ်ႇယမ် လုမ်းတြႃး လၢႆၽၢႆႇသေၵေႃႈ တေၸၢင်ႈလုၵ်ႉၶိုၼ်ႈမႃး ၼႄၵၢင်ၸႂ်ႁၢဝ်ႈႁႅင်းထႅင်ႈၵေႃႈ ၸၢင်ႈၵိူတ်ႇၶိုၼ်ႈလႆႈၶႃႈၼေႃႈ။ မိူင်းထႆးၼႆႉ မိူဝ်ႈလဵဝ် မၼ်းမီးယူႇသွင်မဵဝ်း။ ၼိုင်ႈၼႆႉ ပၢင်လိူၵ်ႈတင်ႈၼႆႉ ပေႃးဝႃႈၼပ်ႉၶိုၼ်းၼေႃႈ ပေႃးဝႃႈသင်ဝႃႈ ပၼ်ၶိုၼ်းၼပ်ႉၼႄၵူၼ်းမိူင်းထႅင်ႈၵမ်းၼိုင်ႈၼႆႉ ပေႃးဝႃႈမၼ်းၽိတ်းတႄႉတႄႉမၼ်းၼႆႉ မၼ်းတေမီးဝႂ်လိူၵ်ႈတင်ႈၼႆႉ တေမီးသွင်ဝႂ်ၶႃႈၼေႃႈ။ ဝႂ်ၼိုင်ႈၼႆႉ လိူၵ်ႈပႃႇတီႇ၊ ထႅင်ႈဝႂ်ၼိုင်ႈၼႆႉ လိူၵ်ႈတႅၼ်းၽွင်းၼေႃႈ၊ တႅၼ်းၽွင်းၼႂ်းပိုၼ်ႉတီႈၶႃႈၼေႃႈ။ မၼ်းတေလႆႈပဵင်းၵၼ်ၶႃႈ ဝႂ်သွၼ်ၼႆႉၼႃႇ။ မၼ်းမိူၼ်ၸိူင်ႉဝႃႈ တီႈၼႆႈမီး 100,000 ဝႂ် တေလႆႈမီး ၼိုင်ႈမဵဝ်းၼႆႉ 50,000 ၼေႃႈ။ မိူၼ်ၸိူင်ႉၼင်ႇ သီၶွင်ႇၼေႃႈ ၶွင်တေသီၶျူမ်းၽူးၶႃႈၼေႃႈ၊ သီၶွင်ႇ 50,000 ႁဝ်းၼႆႉ ၼၼ်ႉပဵၼ်တူဝ်တႅၵ်ႈမၼ်းၶႃႈၼေႃႈ။ ၵမ်းၼႆႉ သီၶဵဝ် 50,000 မၼ်းတေလႆႈပဵၼ်ၸိူင်ႉၼႆၶႃႈၼေႃႈ။ ၼိုင်ႈၼူၺ်ႇ ၼိုင်ႈပိုၼ်ႉတီႈၵၢၼ်လိူၵ်ႈတင်ႈၼၼ်ႉ မၼ်းတေလႆႈမီးလွင်ႈတၢင်ႇၵၼ်ၼႆလႄႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽၢႆႇၸတ်းၵၢၼ်လိူၵ်ႈတင်ႈၶဝ် မႃးၼပ်ႉသမ်ႉၸိူင်ႉႁိုဝ်လႃႇၼႆ မၢင်ဢၼ်ၼႆႉ ၵႂႃႇၵၼ်ပဵၼ်ႁူဝ်မိုၼ်ႇ၊ မၢင်ပိုၼ်ႉတီႈၼႆႉ ၵႂႃႇၵၼ်ပဵၼ်ႁူဝ်သႅၼ်ၶႃႈ။ ထႅင်ႈတီႈၵူၼ်းၵူႈၵေႃႉၵေႃႉၼႆႉ မၼ်းတေလႆႈၵႂႃႇလူင်းလၢႆးမိုဝ်းၼေႃႈ၊ လူင်းလၢႆးမိုဝ်းၶဝ်ဝႃႈ လူင်းထပဵၼ်းၼၼ်ႉၼႃႇၼေႃႈ။ လူင်းလၢႆးမိုဝ်း တႅမ်ႈႁူဝ်ယွႆႈယႅမ်ႉမၼ်း ၶဝ်ႈၵႂႃႇၼႆၼႃႇၵေႃႈ ပိူၼ်ႈတေပၼ်ဝႂ်မႃး ပၼ်ဝႂ်မႃးသွင်ဝႂ်။ ၵမ်းၼႆႉ သွင်ဝႂ်ၼႆႉ မိူၼ်ၸိူင်ႉၶႃႈဝႃႈ မၼ်းတေမီးဝႂ်သီၶွင်ႇလႄႈ ဝႂ်သီၶဵဝ်ၼေႃႈ။ သီၶဵဝ်ၼႆႉ လိူၵ်ႈတႅၼ်းၽွင်းၼႂ်းပိုၼ်ႉတီႈ၊ သီၶွင်ႇၼႆႉ ပဵၼ်ပႃႇတီႇ ၼၼ်ႉၶႃႈၼေႃႈ။ ၵမ်းၼႆႉ မၼ်းတေလႆႈသွင်ဝႂ် သွင်ဝႂ်ၸိူင်ႉၼၼ်။ ၵမ်းၼႆႉ ၽိူဝ်ႇမႃးဢၢၼ်ႇၼႆႉ ၽိူဝ်ႇမႃးၼပ်ႉသဵင်ၵၢင်ၸႂ်ၼႆႉ မၼ်းတၢင်ႇၵၼ်သေတီႈ။ ပေႃးဢမ်ႇတၢင်ႇၵၼ်သေတီႈၼႆႉ ပွင်ႇဝႃႈ ၽူႈၸတ်းၵၢၼ်လိူၵ်ႈတင်ႈၼႆႉ ႁဵတ်းႁႂ်ႈမၼ်းၽိတ်း။ ၼၼ်ႉၵေႃႈ ဢဝ်ဝႂ်ဢၼ်တၢင်ႇတီႈသီႇတၢင်း ဢၼ်ၸဝ်ႈၵဝ်ႇဝၢင်းၽႅၼ်ဝႆႉယဝ်ႉၼၼ်ႉ မႃးသႂ်ႇတႅၼ်း၊ ဢဝ်ဢၼ်ၸိူဝ်းဢၼ်ၵူၼ်းႁၼ်လီၼၼ်ႉ ဢဝ်ဢွၵ်ႇပႅတ်ႈၼႃႇ။ ၵူၼ်းတင်းၼမ်ၼႆႉ ထၢင်ႇထိူမ်ဝႆႉၸိူင်ႉၼႆ။ ယွၼ်ႉၼၼ်လႄႈ တွင်းဝႃႈ ပၢင်လိူၵ်ႈတင်ႈမိူင်းထႆး ပွၵ်ႈၵမ်းၼႆႉၼႆႉ ႁဵတ်းႁႂ်ႈမိူင်းထႆးလႄႈတင်းဢၢႆၵေႃႈဝႃႈလႆႈ ၸိူင်ႉႁိုဝ်လႃႇၼႆ တင်းၵမ်ႇၽႃႇတႄႉ ဢွၼ်ၵၼ်ပဵၼ်ၶၢဝ်ႇဝႆႉယဝ်ႉဝႃႈ ႁဵတ်းသင်လႄႈ လွင်ႈလိူၵ်ႈတင်ႈမိူင်းထႆး ဢမ်ႇမီးလွင်ႈၽဵင်ႇပဵင်း တင်းတင်းတီႈမိူင်းထႆးပဵၼ်မိူင်းတီႇမူဝ်ႇၶရေႇသီႇၼေႃႈ လၢႆလၢႆမိူင်းၵေႃႈ ဢွၼ်ၵၼ်ထတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၵူၼ်းၼႂ်းမိူင်းထႆးၵေႃႈ မိူၼ်ၸိူင်ႉၼင်ႇ ၶဝ်ႁွင်ႉဝႃႈ ၼၵ်ႉသိုၵ်ႉသႃႇၶႃႈၼေႃႈ ဢၼ်ယူႇ မိူၼ်ၸိူင်ႉၼင်ႇ ၼၵ်ႉသိုၵ်ႉသႃႇၸၼ်ႉၸွမ်ၵူႈတီႈတီႈၶႃႈၼေႃႈ မႁႃႇဝိတ်ႉထယႃးလႆးၵူႈတီႈတီႈၼႆႉ ဢွၵ်ႇမႃးႁဵတ်းဢဵၵ်ႇသၢၼ်ၶတ်း တေႃႇၽၢႆႇၸတ်းၵၢၼ်လိူၵ်ႈတင်ႈသေဢမ်ႇၵႃးၼႆႉ ဢွၵ်ႇမႃးယိုၼ်ႈတီႈလုမ်းတြႃး ႁႂ်ႈဢဝ်တၢင်းၽိတ်းၼႃႇ။ ဢၼ်ၼႆႉပဵၼ်ၼၵ်ႉသိုၵ်ႉသႃႇတင်းမိူင်းၶႃႈၼေႃႈ မိူၼ်ၸိူင်ႉၼႂ်းၸၼ်ႉၸွမ်တင်းၵူႈတီႈတီႈတင်းၶႃႈၼေႃႈ မႃးႁူမ်ႈၵၼ် တႃႇတေဢဝ်တၢင်းၽိတ်း ၽူႈလိူၵ်ႈတင်ႈ ၽူႈၸတ်းၵၢၼ်လိူၵ်ႈတင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈၵိူတ်ႇၶိုၼ်ႈ မိူၼ်ၸိူင်ႉၼင်ႇၽၢႆႇတႅၼ်းၽွင်းၶဝ်ၼေႃႈ ပႃႇတီႇၶဝ် လၢႆလၢႆပႃႇတီႇၵေႃႈ ယိုၼ်ႈဢဝ်တၢင်းၽိတ်းၼႆႉ ၵူႈၽၢႆႇၽၢႆႇၼႆႉ မၼ်းမႃး မၼ်းပႆႇယၢမ်ႈမီးၸိူင်ႉၼႆသေပွၵ်ႈၼႆၶႃႈဝႃႈ။ ၼႂ်းမိူင်းထႆးၼႆႉ ၼႂ်းၶၢဝ်းတၢင်းလၢႆသိပ်းပီမႃးၼႆႉ ပႆႇယၢမ်ႈမီးၸိူင်ႉၼႆသေပွၵ်ႈၼႆၶႃႈၼေႃႈ။ ပေႃးၶႃႈမႃးဢုပ်ႇတူၺ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈမႃးထွမ်ႇတူၺ်း မိူၼ်ၸိူင်ႉၼင်ႇ ၽူႈၶဝ်ဝႃႈ ထၼၢႆးၶႃႈၼေႃႈ။ ထၼၢႆးၶႂၢမ်းၼႆႉ မၢႆထိုင်ဝႃႈ ၵူၼ်းလူင်လႅၼ်ႇၵတ်ႉၶႅၼ်ႇ ၽၢႆႇပၢႆးမၢႆမီႈ ထၼၢႆးၶႂၢမ်းၼႆႉ သုၼ်ႇယႂ်ႇၼႆႉ ၸုၵ်းယူႇၽၢႆႇၵူၼ်းမိူင်း ယဝ်ႉၵေႃႈ ဢၢၼ်းၶတ်းၸႂ် ဢဝ်တၢင်းၽိတ်း ၽူႈၸတ်းၵၢၼ်လိူၵ်ႈတင်ႈႁႂ်ႈလႆႈၼႆႉ ဢၼ်ၼႆႉၵိူတ်ႇၶိုၼ်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈၶဝ်ယိုၼ်ႈၵႂႃႇတီႈလုမ်းတြႃးၵူႈဢၼ်ၼေႃႈၶႃႈ ၼႂ်းမိူင်းထႆးၼႆႉၼႃႇ ယိုၼ်ႈၵႂႃႇတီႈလုမ်းတြႃးၵူႈဢၼ် ႁႂ်ႈတႅပ်းတတ်းပၼ် ဝႃႈ ၵၵတ ႁဵတ်းၼႆႉ ၽိတ်းႁႃႉထုၵ်ႇႁႃႉၼႃႇ။ မိူဝ်ႈလဵဝ်ၼႆႉၵေႃႈ ပေႃးဝႃႈတႅပ်းတတ်းဝႃႈ ပေႃးလုမ်းတြႃးၵူႈဢၼ်တီႈၶဝ်ယိုၼ်ႈၵႂႃႇၼၼ်ႉ လၢတ်ႈဝႃႈ ထုၵ်ႇၵေႃႈ ႁဵတ်းၸွမ်းပၵ်းၸွမ်းပိူင်မၼ်းယဝ်ႉၼေႃႈ။ ၶဝ်ဝႃႈ ရတ်ႉပႅပ်ႇၶႃႈၼေႃႈ။ ပေႃးႁဵတ်းၸွမ်းပၵ်းၸွမ်းပိူင်မၼ်းၼႆ ပေႃးပွႆႇၵေႃႈ ပွင်ႇဝႃႈ တေလႆႈႁၼ်လူင်ပွင်ၸိုင်ႈ ဢၼုထိၼ်းၼႆႉ ပဵၼ်ၸွမ်ၽွင်းလူင် ၶုၼ်ဢၼုထိၼ်း ပဵၼ်ၸွမ်ၽွင်းလူင် ပႃႇတီႇၽုမ်ႇၸႂ်ထႆး ဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈၼႆ ႁဝ်းတေလႆႈႁၼ်ဢၼ်ၼၼ်ႉ။ ၵမ်းၼႆႉ ပေႃးဝႃႈ ၽိတ်းဢိူဝ်ႈၼႆၵေႃႈ ႁဝ်းတေလႆႈႁၼ်ပၢင်လိူၵ်ႈတင်ႈ ဢၼ်ၶိုၼ်ႈမႃးမႂ်ႇၼႃႇ ပၢင်လိူၵ်ႈတင်ႈၶိုၼ်ႈမႃးမႂ်ႇ ဝၼ်းတၢင်းၼႃႈၼႃႇ။ ဢၼ်ၼႆႉ မၼ်းတေမီးယူႇသွင်ၼႅဝ်းတၢင်းၶႃႈၼေႃႈ။ ၼႆႉၵဵဝ်ႇၵပ်းလွင်ႈ ပၢင်လိူၵ်ႈတင်ႈမိူင်းထႆးၼေႃႈ။ မၢင်ၵေႃႉ ပီႈၼွင်ႉၵူၼ်းမိူင်းထႆးၶဝ် ၶႂ်ႈႁူႉၶႂ်ႈငိၼ်းဝႃႈ ပၢင်လိူၵ်ႈတင်ႈမိူင်းထႆးၼႆႉ ၽႂ်ၵေႃႈလႆႈၵႂႃႇယဝ်ႉလႃႇ၊ ၽႂ်ပဵၼ်လူင်ပွင်ၸိုင်ႈ၊ ၽႂ်ပဵၼ်ၸွမ်ၽွင်းလူင်ၼႃႇ။ မၢင်ၵေႃႉၵေႃႈ ၶႂ်ႈႁူႉၶႂ်ႈငိၼ်းၶႂ်ႈႁၼ် ၼႆၵေႃႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၼၼ်ႉၶႃႈၼေႃႈ။ ၼႆႉၵဵဝ်ႇၶွင်ႈလွင်ႈပၢင်လိူၵ်ႈတင်ႈ တၢင်းမိူင်းထႆးၼႆၶႃႈၼေႃႈ။ ၸွင်ႇဝႃႈမိူင်းၼႆႉ မိူင်းၶိုၼ်ႈယႂ်ႇမႂ်ႇသုင်မႃး မွၵ်ႈၵႃႈၼႆႉယဝ်ႉၼေႃႈ။ သမ်ႉတိုၵ်ႉမီးလွင်ႈၵူတ်ႉလွင်ႈလႅၼ်ၵၼ် သိုဝ်ႈၼႃႈတၼ်းတႃၼၼ်ႉၶႃႈၼေႃႈ။ ၵူၼ်းသုၼ်ႇယႂ်ႇၵေႃႈႁၼ်ဝႃႈ ၵူတ်ႉၵူတ်ႉလႅၼ်လႅၼ်ၵၼ်ၵႂႃႇ သိုဝ်ႈၼႃႈတၼ်းတႃၼႆႉ ၵူၼ်းသုၼ်ႇယႂ်ႇၵေႃႈ ဢမ်ႇယွမ်းႁပ်ႉလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇသိုဝ်ႇၶၢဝ်ႇၵေႃႈ ၶၢဝ်ႇၵူႈဝၼ်းၶႃႈၼေႃႈ။ ၼိုင်ႈဝၼ်းၼႆႉ လၢႆၸူဝ်ႈမူင်းၵေႃႈ ၵႂႃႇတူၺ်းၶျွင်ႈလႂ်ၶျွင်ႈလႂ်ၶျွင်ႈလႂ်ၵေႃႈ ၶၢဝ်ႇလွင်ႈၵဵဝ်ႇၵပ်းလွင်ႈ ၵၵတ ၼႆႉတိၵ်းတိၵ်းၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်လိူၵ်ႈတင်ႈၼႆႉၶႃႈၼႃႇ။ ယဝ်ႉၵေႃႈ ၵဵဝ်ႇၶွင်ႈလွင်ႈ ဢၼ်ႁဵတ်းႁိုဝ်လႄႈ ႁဵတ်းသင်လႄႈ တေႃႇထိုင်မိူဝ်ႈၼႆႉ ပႆႇမၵ်းမၼ်ႈဝႃႈ ၽႂ်ပေႉ၊ ပႆႇမၵ်းမၼ်ႈဝႃႈ ၽႂ်သုမ်း၊ ပႆႇမၵ်းမၼ်ႈဝႃႈ ၽႂ်လႆႈတႅၼ်းၽွင်းၼမ်လိူဝ်ၽႂ်ၼႃႇ။ မိူဝ်ႈလဵဝ်ၼႆႉ ၶဝ်ပႆႇလႆႈမၵ်းမၼ်ႈၶႃႈၼေႃႈ။ ယွၼ်ႉပိူဝ်ႈပႆႇမၵ်းမၼ်ႈၼႆႉ တႄႉဝႃႈ မၼ်းတိုၵ်ႉပဵၼ်ၶၼႅၼ်းသဵင်ၶၢဝ်ႇၶၢဝ်ႇၼေႃႈ။ မိူၼ်ၸိူင်ႉတီႈလႆႈမႃးၸိူဝ်းၼၼ်ႉ မၼ်းၽဵင်ႇပဵင်းသေလႆႈမႃးႁႃႉ၊ ဢၼ်တီႈပေႉမႃးၸိူဝ်းၼၼ်ႉ ဢမ်ႇၽဵင်ႇပဵင်းသေလႆႈပေႉမႃးႁႃႉၼႆ မၼ်းပဵၼ်ဢၼ်ငိူမ်ႉငဝ်း ဢၼ်ထၢင်ႇထိူမ်လူင်တင်းလၢႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ပၢင်လိူၵ်ႈတင်ႈတၢင်းမိူင်းထႆးၼႆႉ ဢၼ်ၼၼ်ႉၵေႃႈ ဢဝ်မႃး တေႃႇတႆႇၶႆႈၼႄ လွင်ႈၶိုပ်ႈၼႃႈ ပၢင်လိူၵ်ႈတင်ႈမိူင်းထႆးၼႆႉ ပႆႇၵႂႃႇတၢင်းၼႃႈ။ မိူဝ်ႈလဵဝ်ၼႆႉ ၵူႈၽၢႆႇ တိုၵ်ႉႁႃဢဝ်တၢင်းၽိတ်း ၽူႈၸတ်းၵၢၼ်လိူၵ်ႈတင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေၶႂ်ႈႁူႉလွင်ႈၶိုပ်ႈၼႃႈ ၵၢၼ်လိူၵ်ႈတင်ႈမိူင်းထႆးလႄႈၶႃႈ ၵေႃႈဢဝ်မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ဢေႃႈၶႃႈ လိူဝ်သေႁဝ်းၶႃႈ ဢုပ်ႇလူၺ်ႈလွင်ႈၵၢၼ်လိူၵ်ႈတင်ႈ တၢင်းမိူင်းထႆးယဝ်ႉၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ငဝ်းလၢႆးၵၢၼ်သိုၵ်း ဢမေႇရိၵၢၼ်ႇလႄႈတင်း ဢီႇရၢၼ်ႇၶႃႈၼေႃႈ။ ၼႆၵေႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ ယွၼ်းမႃးဝႃႈ ၶႂ်ႈႁူႉဝႃႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ ၵႂႃႇထိုင်လႂ်ယဝ်ႉ၊ လွင်ႈပၢင်တိုၵ်းၶဝ်ၼၼ်ႉ လႅပ်ႈတေၵိူတ်ႇၶိုၼ်ႈယူႇႁႃႉ ၼႆၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ